မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 22 လိူၼ်ထူၼ်ႈ 11 ပီ 2025 ၼႆႉလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပၢင်ၵႅဝ်ႈပွႆးပီမႂ်ႇတႆး 2120 ၼီႈ တီႈလွႆတႆးလႅင်း။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းတႆးလႅင် တပ်ႉၸုမ်း 753 ႁၢပ်ႇၶဝ်ႈပေႃႉၶဝ်ႈၸွႆႈၵူၼ်းမိူင်း တီႈၼႂ်းဝဵင်းႁူမ်ႈမၢၵ်ႇလၢင်း။ ႁူဝ်ၶေႃႈၶၢဝ်ႇထီႉသၢမ် ယေးငိုၼ်းမိူင်းၸိုင်ႈထႆး ႁဵတ်းဢွၵ်ႇငိုၼ်းမၢင် 50 လႄႈ မၢင် 100 ဢၼ်မႂ်ႇၼႆၶႃႈဢေႃႈ။ ဢွၼ်တၢင်းၼႆႉ ႁဝ်းၶႃႈ ဝၢၼ်ႇၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ပၢင်ၵႅဝ်ႈပွႆးပီမႂ်ႇတႆး 2120 ၼီႈ တီႈလွႆတႆးလႅင်း ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ ပီ 2025 ပီတႆး 2120 ၼီႈ လိူၼ်ၸဵင်မႂ်ႇ 1 ၶမ်ႈ ယၢမ်း 8 မူင်းပၢႆ ပိုတ်ႇပၢင်ၵႅဝ်ႈပီမႂ်ႇတႆး 2120 ၼီႈ။ မိူဝ်ႈပိုတ်ႇပၢင်ၵႅဝ်ႈၼၼ်ႉ ၽူႈမီးပုၼ်ႈၽွၼ်း ဢွၼ်ၵၼ်ႁွင်ႉၵႂၢမ်းၸိူဝ်ႉၸၢတ်ႈလႄႈ ၼပ်ႉယမ်ၸွမ်ပိဝ်ၸိူဝ်ႉၸၢတ်ႈ။ ပေႃႈထဝ်ႈသႅင်ထမ်း ၽူႈၼမ်းၸိုင်ႈပၢင်ၵႅဝ်ႈပွႆးပီမႂ်ႇတႆး မွၵ်ႇလၢတ်ႈပိုတ်ႇပၢင်ၵႅဝ်ႈၵႂႃႇဝႃႈ ပီမႂ်ႇတႆးပီၼႆႉ ႁွတ်ႈထိုင်မႃး 2120 ၼီႈယဝ်ႉ။ ၶိူဝ်းတႆးႁဝ်းၼႆႉ ပဵၼ်ၶိူဝ်းႁေႃၶမ်းႁေႃသႅင် တႄႇဢဝ်ၼႆႉၵႂႃႇ ႁဝ်းလူဝ်ႇလႅၵ်ႈလၢႆႈႁႂ်ႈၶိုၼ်ႈယႂ်ႇ ပၼ်ပုၼ်ႈၽွၼ်းလုၵ်ႈလၢၼ်လုၵ်ႈၼွင်ႉ ဢၼ်ႁဵတ်းမႃးပီၵဝ်ႇၼၼ်ႉ ဢဝ်ပဵၼ်တွၼ်ႈသွၼ်ႁဝ်းၵႂႃႇတႃႉ ဝႃႈၼႆ။ လိူဝ်ၼၼ်ႉ ၸဝ်ႈသိုၵ်းလူင် ဢွင်ႇမျႃႉ ၽူႈၼမ်းၼႂ်းသိုၵ်းၼိုင်ႈ ႁွင်ႈၵၢၼ်လူင်ၽၢႆႇၵႅတ်ႇၶႄၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈ လႆႈပၼ်ၵႂၢမ်းႁူႉ တီႈၽူႈမႃးၶဝ်ႈႁူမ်ႈပၢင်ၵႅဝ်ႈဝႃႈ ၶၢဝ်းယၢမ်းလႅၵ်ႈလၢႆႈ ပီလိူၼ်ဝၼ်းၵေႃႈလႅၵ်ႈလၢႆႈ ဢႃႇယုၵူၼ်းႁဝ်းၵေႃႈလႅၵ်ႈလၢႆႈ ဢၼ်ဢမ်ႇလႅၵ်ႈလၢႆႈလႆႈၼၼ်ႉ ပဵၼ်ၽႅၼ်ႇလိၼ်ၸိုင်ႈတႆး။ ႁဝ်းၵူၼ်းၼႂ်းၸိူဝ်ႉၸၢတ်ႈၸိုင်ႈတႆး လူဝ်ႇလႆႈႁူမ်ႈႁႅင်းၵၼ် လူဝ်ႇလဵပ်ႈႁဵၼ်းၵၢၼ်မိူင်းသေ ၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းဝႆႉပၼ်လုၵ်ႈလၢၼ်ႁဝ်း။ ပေႃးဢမ်ႇၼၼ် ပၢၼ်လုၵ်ႈလၢၼ်ႁဝ်းမႃး တေဢမ်ႇမီးၽႅၼ်ႇလိၼ်ယူႇ တေလႆႈၵႂႃႇသွၼ်ႈယူႇႁူမ်ႈမိူင်းပိူၼ်ႈၵူၺ်းၼႆယဝ်ႉ။ သိုပ်ႇသေၼၼ်ႉ ၸဝ်ႈၶူးဢုတ်ႉတရႃႉ ၸဝ်ႈၵွၼ်းဝတ်ႉလႅင်းႁၢၼ်တႆး ပၼ်ဢေႃးဝႃႇတၵႂႃႇဝႃႈ ႁႂ်ႈမီးတၢင်းၶတ်းၸႂ် ႁႂ်ႈမီးၸႂ်ၽွမ်ႉႁူမ်ႈၵၼ် ဢဝ်တၢင်းဝူၼ်ႉမိူၼ်ၵၼ်သေ ႁဵတ်းၵၢၼ် တႃႇႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ပူတ်းပွႆႇလွတ်ႈလႅဝ်းၵွၼ်းၶေႃ။ တႄႇဝၼ်းပီမႂ်ႇတႆး 2120 ၼီႈၼႆႉၵႂႃႇ ၵူၼ်းမိူင်းၵူၼ်းသိုၵ်း သင်ႇၶၸဝ်ႈ ပဵၼ်မိူၼ်သၢမ်ၶႃၵဵင်း တႃႇႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၵႂႃႇၼႆၶႃႈဢေႃႈ။ ဝၢႆးၼၼ်ႉ ၽူႈမီးပုၼ်ႈၽွၼ်း လူဢၢၼ်ႇၼႄၶေႃႈၽၢၵ်ႇထိုင်ပီမႂ်ႇတႆး 2120 ၼီႈ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးလႄႈ ပိုၼ်းပဵၼ်မႃးပီမႂ်ႇတႆး။ ၼႂ်းပၢင်ၵႅဝ်ႈၼၼ်ႉ ပေႃႈထဝ်ႈသႅင်ထမ်း လႆႈတၢင်တူဝ်ၵူၼ်းမိူင်းသေ မွၵ်ႇလၢတ်ႈၶေႃႈၵႂၢမ်းလူပ်ႉလင်ၵႂႃႇဝႃႈ ႁဝ်းပဵၼ်ၵူၼ်းမိူင်းၼႆႉ မီးပုၼ်ႈၽွၼ်း သင်ႇသွၼ်လုၵ်ႈလၢင်း သူင်ႇႁဵၼ်းပၢႆးပိင်ႇၺႃႇ ၵၢပ်ႈမိူဝ်ႈလဵဝ် ပိူၼ်ႈဢဝ်ပိင်ႇၺႃႇတေႃႇသူႈၵၼ်။ ၵွပ်ႈၼၼ် ပေႃးဢမ်ႇပူၵ်းပွင်ပၼ်လုၵ်ႈလၢၼ်ႁဝ်း ႁႂ်ႈမီးတၢင်းႁူႉတၢင်းႁၼ်ၵႂႃႇ ၸဵမ်လဵၵ်ႉလႅင် ႁႂ်ႈပဵၼ်တူဝ်ယၢင်ႇလီပၼ်လုၵ်ႈလၢင်း ႁိူၼ်းႁွင်ႇႁိူၼ်းၸၢၼ်း ပွင်ႇၸႂ်ၵၼ်ၼႆႉ ပဵၼ်ၼမ်ႉတွၼ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း။ ၵၢၼ်ၸိူဝ်ႉၸၢတ်ႈၼႆႉ ႁဵတ်းလႆႈၵူႈလၢႆးလႄႈၵူႈတီႈၼႆသေ ပိၵ်ႉပၢင်ၵႅဝ်ႈပီမႂ်ႇတႆး 2120 ၼီႈၵႂႃႇ။ ဝၢႆးပိၵ်ႉပၢင်ၵႅဝ်ႈပွႆးပီမႂ်ႇတႆး 2120 ၼီႈၼၼ်ႉယဝ်ႉ ၽူႈမႃးၶဝ်ႈႁူမ်ႈပၢင်ၵႅဝ်ႈတင်းသဵင်ႈ ဢွၼ်ၵၼ်ၼိမ်တူဝ်ၼိမ်ၸႂ် တႃႇ 1 မိၼိတ်ႉ ပဵၼ်ၵၢၼ်သူင်ႇၽွၼ်းထိုင် ၸဝ်ႈၼၢင်းႁေႃၶမ်းၸိုင်ႈထႆး တူၼ်ထီႉၵဝ်ႈ ဢၼ်ၼွၼ်းၽေးၵႂႃႇလႄႈ သိုပ်ႇၼိမ်တူဝ်ၼိမ်ၸႂ် သူင်ႇမဵတ်ႉတႃႇပၼ် ၵေႃႉသိုၵ်းၵေႃႉႁၢၼ် ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ထႅင်ႈ 1 မိၼိတ်ႉယဝ်ႉ ဢွၼ်ၵၼ်လူႇတၢၼ်းယၢတ်ႇၼမ်ႉ ၽႄၵုသူဝ်ႇပၼ်ၽီသၢင်သတ်းၵူၼ်းတင်းသဵင်ႈသေ ပၢင်ၵႅဝ်ႈပီမႂ်ႇတႆး 2120 ၼီႈ တီႈလွႆတႆးလႅင်း ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်းၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 21 11 လိူၼ် 2025 မိူဝ်ႈဝႃးၼႆႉၶႃႈၼေႃႈ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူပ်ႉထူပ်းၵူၼ်းမိူင်း တီႈမၢၵ်ႇၵႅင်းမူၼ်း ထုင်ႉဝၢၼ်ႈႁၢတ်ႇ။ မိူဝ်ႈၼႂ်းဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ လိူၼ်ၸဵင်မႂ်ႇ 2 ၶမ်ႈ ပီတႆး 2120 ၼီႈ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်းလႄႈ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လူင်းႁူပ်ႉထူပ်း မွၵ်ႇလၢတ်ႈပၼ်ပိုၼ်ႉႁူႉၵူၼ်းမိူင်း တီႈဝတ်ႉပရႁိတ မၢၵ်ႇၵႅင်းမူၼ်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း မီးသင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်း ၸုမ်းၶူးသွၼ်မေႃသွၼ် လုၵ်ႈႁဵၼ်းပရႁိတ ၶိုၼ်ႈႁွတ်ႈထွမ်ႇငိၼ်းတင်းၼမ်ၼႆၶႃႈဢေႃႈ။ ဝတ်ႉမၢၵ်ႇၵႅင်းမူၼ်း ထုင်ႉဝၢၼ်ႈႁၢတ်ႇၼႆႉ ပဵၼ်ဝတ်ႉၵျွင်းဢၼ်ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ယႃႈမႃႉၼုင်ႈၽႃႈလိူင် သၢင်ႇၵၢၼ်းၸူဝ်ႈၶၢဝ်းၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ တပ်ႉသိုၵ်းတႆးလႅင် တပ်ႉၸုမ်း 753 ႁၢပ်ႇၶဝ်ႈပေႃႉၶဝ်ႈၸွႆႈၵူၼ်းမိူင်း တီႈၼႂ်းဝဵင်းႁူမ်ႈမၢၵ်ႇလၢင်းၼႆၸွမ်းၵၼ်ၶႃႈ။ ၽွင်းဢၼ်ၵူၼ်းမိူင်းၼႂ်းပိုၼ်ႉတီႈ တွမ်ၶဝ်ႈပေႃႉၶဝ်ႈယူႇၼႆႉ ယူႇတီႈတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တပ်ႉၸုမ်းလူင် 753 ဢၼ်တူင်ႉၼိုင်ပၵ်းသဝ်းဝႆႉ တီႈၼႂ်းၸႄႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်းၼၼ်ႉ လႆႈၶတ်းၸႂ်ႁၢပ်ႇၶဝ်ႈပေႃႉၶဝ်ႈၸွႆႈထႅမ်ၵူၼ်းမိူင်းၼႆၶႃႈဢေႃႈ။ ၵၢၼ်တွမ်ၶဝ်ႈပေႃႉၶဝ်ႈၼၼ်ႉ ၵေႃႉႁၢၼ်ၶဝ် တေၸွႆႈထႅမ်ႁဵတ်းသၢင်ႈမႃး ၸဵမ်မိူဝ်ႈၼႂ်းဝၼ်းထီႉ 18 လိူၼ်ၼူဝ်ႇဝႅမ်ႇပႃႇ ပဵၼ်ၼႂ်းပိုၼ်ႉတီႈဝၢၼ်ႈဢၼ်ယူႇၼႂ်းပိုၼ်ႉတီႈတပ်ႉၸုမ်းလူင် 753 ၼၼ်ႉၵူၺ်းၼႆ ၽူႈၶၢၼ်ပၢၵ်ႇၼႂ်းတပ်ႉၸုမ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၽူႈၶၢၼ်ပၢၵ်ႇ SNA လၢတ်ႈၼႄဝႃႈ ဢၼ်လႆႈတွမ်ၶဝ်ႈပေႃႉၶဝ်ႈၼႆႉ ပဵၼ်ၼႂ်းတူင်ႈၼႂ်းၼႃးၵူၺ်း။ ၶၢဝ်းၼႆႉသမ်ႉ ပဵၼ်ၶၢဝ်းဢဝ်မၢၵ်ႇၶဝ်ႈတဝ်ႈၼမ်ႉ ၼႂ်းတူင်ႈၼႂ်းၼႃးဢွၵ်ႇယဝ်ႉလႄႈ လၢတ်ႈလႆႈဝႃႈ ပဵၼ်လွင်ႈၵမ်ႉယၼ်ၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ ပဵၼ်ပိူင်လူင် ဝႃႈၼႆၶႃႈ။ သိုပ်ႇလၢတ်ႈၼႄထႅင်ႈဝႃႈ ၵူၼ်းၼုမ်ႇၼႂ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တပ်ႉၸုမ်းလူင် 753 တေသိုပ်ႇၶတ်းၸႂ်ႁဵတ်းသၢင်ႈ ၸွႆႈထႅမ်ပၼ်ပေႃႈမႄႈၵူၼ်းမိူင်း ဢဝ်မၢၵ်ႇၶဝ်ႈတဝ်ႈၼမ်ႉ တေႃႇပေႃႉယဝ်ႉတူဝ်ႈ ဝႃႈၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းတႆး ၼႂ်းပိုၼ်ႉတီႈဢၼ်ၵႆလႄႈ ဢၼ်ၵႂႃႇမႃးယၢပ်ႇ ၼႂ်းၸႄႈဝဵင်းႁူမ်ႈမၢၵ်ႇလၢင်းၸိူဝ်းၼၼ်ႉ မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇသွမ်ႈဢွၵ်ႇၼႂ်းပိုၼ်ႉတီႈၼၼ်ႉ တေလႆႈပဵၼ် မေႃႈၶဝ်ႈဢၼ်ယႂ်ႇလူင်တႃႇၶဝ် ဢၼ်ဢမ်ႇမီးဢမ်ႇပဵၼ်ၼၼ်ႉ ၼႆယူႇယဝ်ႉ။ သိုပ်ႇသေၼႆႉႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ယေးငိုၼ်းမိူင်းထႆး ႁဵတ်းဢွၵ်ႇငိုၼ်းမၢင် 50 လႄႈ မၢင် 100 ဢၼ်မႂ်ႇၼႆ ၸွမ်းၵၼ်ၶႃႈ။ ယေးငိုၼ်းမိူင်းၸိုင်ႈထႆး ႁဵတ်းဢွၵ်ႇငိုၼ်းၸေႈ မၢင် 50 လႄႈ မၢင် 100 ဢၼ်မႂ်ႇသေ တေၸႅၵ်ႇၸၢႆႇပၼ် ၵူၼ်းမိူင်းၸႂ်ႉတိုဝ်းၵၼ် ၼႂ်းဝၼ်းထီႉ 21၊ 11 လိူၼ် 2025 မိူဝ်ႈဝႃးၼႆႉ လႆႈႁူႉၼင်ႇၼႆၶႃႈဢေႃႈ။ ဢၼ်ႁဵတ်းဢွၵ်ႇငိုၼ်းၵမ်းၼႆႉ လၢႆးၼႂ်းၸေႈမၼ်းတႄႉ မိူၼ်ၵၼ်ၵူၺ်းသေတႃႉ ဢၼ်လၢၵ်ႇလၢႆးတႄႉ ပဵၼ်ၸေႈၽေႃႇလီႇမိူဝ်ႇ ဢဝ်ပလၢတ်ႉသတိၵ်ႉသႂ်ႇလေႃးပႃႈၼမ် တေႁဵတ်းႁႂ်ႈငိုၼ်းၼၼ်ႉယွၵ်း ဢမ်ႇၵူဝ်ႇဢမ်ႇသိၵ်ႇ သၵ်ႉလေႃးပႃးၶူဝ်းလဵင်းၵေႃႈ ဢမ်ႇယွၵ်းငၢႆႈမိူၼ်ငိုၼ်းၸေႈ ၶၢမ်ႇႁိုင်ထိုင် 8 ပီ ၶၢမ်ႇလိူဝ်ငိုၼ်းၸေႈသီႇပုၼ်ႈ လူတ်းယွမ်းလွင်ႈလႆႈႁဵတ်းငိုၼ်းၸေႈမႂ်ႇဢွၵ်ႇတႅၼ်း ဢၼ်ယွၵ်းၶၢတ်ႇ တႃႇ 350 လၢၼ်ႉမၢင် မီးပႃးတူဝ်လိၵ်ႈၽူး ဢၼ်ႁဵတ်းႁႂ်ႈၵူၼ်းၸိူဝ်းဢမ်ႇႁၼ်လႆႈၼၼ်ႉ လုပ်ႈၵမ်းတူၺ်းသေ ႁူႉလႆႈဝႃႈပဵၼ်မၢင်ၵႃႈႁိုဝ်။ ႁိမ်းၸဵင်ႇတၢင်းၼႃႈၼၼ်ႉ ပေႃးၵိူင်းတူၺ်း သွင်ႇတူၺ်း တေလႆႈႁၼ် မီးပႃးႁၢင်ႈငဝ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼႆၶႃႈဢေႃႈ။ ငိုၼ်းဢၼ်ႁဵတ်းဢွၵ်ႇမႃးၵမ်းၼႆႉၼႆႉ ဢဝ်လွၵ်းလၢႆးပၢႆးသၢႆႈသေ ႁဵတ်းဢွၵ်ႇဝႆႉ ၶိုတ်းၸၼ်ႉလုမ်ႈၾႃႉလႄႈ ၸၢင်ႈႁႄႉၵင်ႈလႆႈ ငိုၼ်းမၢင်ၸေႈဢၼ်ပွမ် ၼႆၶႃႈဢေႃႈ။ ၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။